မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇတီႈၶႃႈလဵၼ်ႈယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 လွင်ႈ 11 ၶမ်ႈ တူၵ်းမႅၼ်ႈဝၼ်းထီႉ 23 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်တိုၵ်းဢမ်ႇမီးၵေႃႈ သိုၵ်းမၢၼ်ႈပွႆႇမၢၵ်ႇ တိူဝ်ႉၵူၼ်းမိူင်းဝဵင်းၾၢႆၶုၼ် မၢတ်ႇၸဵပ်းၸဵတ်းၵေႃႉ။ ၵႃးသၢႆသိုၵ်းမၢၼ်ႈ ၶဝ်ႈမႃးၼႂ်းဝဵင်းလႃႈသဵဝ်ႈယဝ်ႉ မွၵ်ႈ 200 လမ်း။ ၸုမ်းသိုၵ်းမၢၼ်ႈပိုၼ်ၽၢဝ်ႇ ၶိုတ်းတိုၵ်းၸူဝ်ႈၶၢဝ်းထႅင်ႈၼိုင်ႈဝူင်ႈ တိုၵ်ႉၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈပွႆႇမၢၵ်ႇလူင် တီႈဝၢၼ်ႈၶွင်ႇဢီႇ ၸႄႈဝဵင်းၾၢႆၶုၼ် ၸိုင်ႈတႆးပွတ်းၸၢၼ်း ႁဵတ်းႁႂ်ႈၵူၼ်းမိူင်းတုမ်ႉတိူဝ်ႉ မၢတ်ႇၸဵပ်းၸဵတ်းၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းလွႆၶေႃ ဢၼ်ႁူႉလွင်ႈပိူင်ပဵၼ်ၼႆႉ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးလႆႈႁူႉဝႃႈ သိုၵ်းမၢၼ်ႈပွႆႇမၢၵ်ႇလူင်သႂ်ႇၸွမ်းဝၢၼ်ႈ တၢင်းဝဵင်းၾၢႆၶုၼ် တိူဝ်ႉၺႃးလုၵ်ႈဢွၼ်ႇသၢမ်ၵေႃႉမၢတ်ႇၸဵပ်း။ တီႈဝၢၼ်ႈလွႆၼွၵ်ႇဝူဝ်း ၾၢႆႇဢွၵ်ႇဝဵင်းလွႆၶေႃၼၼ်ႉၵေႃႈ ယၢမ်းလဵဝ်ပဵၼ်ပၢင်တိုၵ်းၵၼ်။ ၶမ်ႈဝႃးၵေႃႈ ယူႇၼႂ်းဝဵင်းသေ တိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇယူႇၼႆၶႃႈ။ ၶႃႈ မိူဝ်ႈဝၼ်းထီႉ 21 လိူၼ်ဢေႇပရႄႇ ယၢမ်းၵၢင်ဝၼ်းၼႆႉ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈလုၵ်ႉတၢင်းတပ်ႉပၢင်မၢႆ 7 ဝဵင်းၾၢႆၶုၼ် ပွႆႇမၢၵ်ႇလူင်ဢမ်ႇယွမ်း 10 လုၵ်ႈ။ ယၢမ်းလဵဝ် ၵူၼ်းဢၼ်မၢတ်ႇၸဵပ်း ယူႇတီႈၸုမ်းၵွပ်ႇၵူႈၸွႆႈထႅမ်ပၢႆးယူႇလီ ၾၢႆၶုၼ် PKHC ယူတ်းယႃပၼ်ဝႆႉ။ ၼႂ်းၼၼ်ႉ ပႃးၼၢင်းယိင်းဢႃႇယု 40 မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈမႆႈၸႂ်ဝႆႉ။ ၼႂ်းၵူၼ်းမၢတ်ႇၸဵပ်းၼၼ်ႉ ပႃးလုၵ်ႈဢွၼ်ႇ 8 ၶူပ်ႇလူင်းတႂ်ႈ သၢမ်ၵေႃႉၼႆၶႃႈ။ ယၢမ်းလဵဝ် တႃႇတေၵုမ်းၵမ်လႆႈၶိုၼ်း ဝဵင်းၾၢႆၶုၼ် ဝဵင်းမိူင်းပၢႆး ဝဵင်းလွႆၶေႃၼႆသေ သိုၵ်းမၢၼ်ႈထႅမ်ႁႅင်းသိုၵ်း ၽိုတ်ႉၶဝ်ႈၼႂ်းပိုၼ်ႉတီႈလႄႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈၶဝ် ဢမ်ႇမီးလွင်ႈႁူမ်ႇလူမ်ႈ ၵူဝ်ပၢင်တိုၵ်းပဵၼ်ၶိုၼ်းထႅင်ႈႁၢဝ်ႈႁႅင်းၼႆၶႃႈ။ ၶႃႈ တႄႇႁူဝ်ပီ 2025 ၼႆႉမႃး သိုၵ်းမၢၼ်ႈ ဢၼ်ၵုမ်းၵမ်ၶိုၼ်း တၢင်းလႅၼ်လိၼ်မိူင်းတႆး မိူင်းယၢင်းလႅင်ၼႆသေ ပိုတ်ႇၼႃႈသိုၵ်းၶဝ်ႈၼႂ်းပိုၼ်ႉတီႈ ပိုတ်းယိုဝ်းတိုၵ်းတေႃးၵၼ်တင်း ၸုမ်းလုၵ်ႉၽိုၼ်ႉမႃးႁၢဝ်ႈႁႅင်း တေႃႇထိုင်ဝၼ်းမိူဝ်ႈၼႆႉ။ ၶႃႈ ၶၢဝ်ႇႁူဝ်ၼႆႉ ၽူႈသိုဝ်ႇၶၢဝ်ႇၶႃႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆး ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇသိမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇ ပီ 2025 ယၢမ်းၵၢင်ၼႂ်ၼႆႉ ၵႃးသၢႆသိုၵ်းမၢၼ်ႈ ၶဝ်ႈမႃးၼႂ်းဝဵင်းလႃႈသဵဝ်ႈ မွၵ်ႈ 200 လမ်း။ ၵူၼ်းမိူင်းၶဝ်လၢတ်ႈတီႈႁဝ်းၶႃႈဝႃႈ ၵႃးသိုၵ်းမၢၼ်ႈ ၵႃးလူင် 100 လမ်းပၢႆ ၵႃးဢွၼ်ႇ 80 လမ်း တေႃႉတၢင်ႇဢဝ်ၵူၼ်းသိုၵ်းတင်းၶိူင်ႈၵွင်ႈၵၢင်ႇ ၶဝ်ႈမႃးၶိုၼ်းၼႂ်းဝဵင်းလႃႈသဵဝ်ႈၼႆၶႃႈ။ ၶႃႈ ၽွင်းၵႃးသိုၵ်းမၢၼ်ႈမႃးၸွမ်းတၢင်းဝဵင်းတၢင်ႉယၢၼ်း ဝဵင်းမိူင်းယႂ်ႇၼၼ်ႉၵေႃႈ ၸွမ်းသဵၼ်ႈတၢင်းလူင် ၾၢႆႇသိုၵ်းၵူဝ်းၵၢင်ႉ ဢိုတ်းသဵၼ်ႈတၢင်းဝႆႉ ဢမ်ႇပၼ်ၵူၼ်းမိူင်းလတ်းၵႂႃႇမႃး။ လွင်ႈၼႆႉ ၵူၼ်းမိူင်းယႂ်ႇလၢတ်ႈတီႈႁဝ်းၶႃႈဝႃႈ ၶဝ်ပိၵ်ႉသဵၼ်ႈတၢင်းသေ လူတ်ႉၵႃးၼႆႉ တိုၼ်းဝႃႈဢမ်ႇၸၢင်ႈၵႂႃႇမႃး။ တႄႇပိၵ်ႉၵၢင်ၼႂ်ၸဝ်ႉ 5 မူင်း တေႃႇထိုင်ၵၢင်ဝၼ်းလႄႈ ၵႃးၼႆႉၵိုတ်းၶမ်ဝႆႉတီႈၵိၵ်ႉမိူင်းယႂ်ႇလႄႈ တီႈႁူင်းႁဵၼ်းဝၢၼ်ႈၾႃႉၽႃႇ ပေႃးဢမ်ႇၸၢင်ႈတူင်ႉ ၸိူဝ်းလူဝ်ႇဢွၵ်ႇတၢင်းၵေႃႈယၢပ်ႇ ၸိူဝ်းၵႂႃႇၵႃႉၵႂႃႇၶၢႆၵေႃႈယၢပ်ႇၼႆၶႃႈ။ မိူၼ်ၼင်ႇၼႂ်းဝဵင်းလႃႈသဵဝ်ႈၵေႃႈ ၽွင်းၵႃးသိုၵ်းမၢၼ်ႈတေၶဝ်ႈဝဵင်းၼၼ်ႉ သိုၵ်းၵူဝ်းၵၢင်ႉၶဝ် ဢိုတ်းသဵၼ်ႈတၢင်းဝႆႉ ဢမ်ႇပၼ်ၵူၼ်းမိူင်းၵႂႃႇမႃး။ ပေႃးတူၺ်းငဝ်းလၢႆးမိူဝ်ႈလဵဝ် သၢႆသိုၵ်းမၢၼ်ႈၼႆႉ ၶဝ်ႈမႃးၶိုၼ်းၼႂ်းဝဵင်းလႃႈသဵဝ်ႈၼႆႉ ၼမ်တႄႉၼမ်ဝႃႈၼႆၶႃႈ။ ၵႃးသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းဝဵင်းလႃႈသဵဝ်ႈၼႆႉ ပဵၼ်ၵႃးလူင်တႃႇ 126 လမ်း၊ ၵႃးဢွၼ်ႇသမ်ႉမီး 80 လမ်း၊ တင်းမူတ်းမီးယူႇမွၵ်ႈ 200 လမ်း။ ၼႂ်းၼၼ်ႉ ပႃးလုၵ်ႈလၢင်းၼၢင်းမေး ဢိၵ်ႇလုၵ်ႈၼွင်ႉ ၸိူဝ်းပဵၼ်မုင်ႉႁေႃႁိူၼ်း ၵူၼ်းသိုၵ်းမၢၼ်ႈသေဢမ်ႇၵႃး ၶိူင်ႈၶူဝ်းႁိူၼ်းယေးၸိူဝ်းၼႆႉၵေႃႈ တေႃႉတၢင်ႇမႃးတင်းသဵင်ႈ။ လူတ်ႉၵႃးၸိူဝ်းၼႆႉ ၵႂႃႇၵိုတ်းၶပ်ႉထႅဝ်ၵၼ်ဝႆႉၸွမ်းၵၢင်ဝဵင်း ၵမ်ႈၽွင်ႈၶဝ်ႈၵႂႃႇၼႂ်းၸၼ်ႉၸွမ်ဝဵင်းလႃႈသဵဝ်ႈၵေႃႈမီးၼႆၶႃႈ။ ၶႃႈ မိူဝ်ႈဝၼ်းထီႉ 21 လိူၼ်ဢေႇပရႄႇ ပီ 2025 သမ်ႉ သိုၵ်းၵူဝ်းၵၢင်ႉ ပူတ်းပႅတ်ႈၶိုၼ်းတုင်းၶဝ် ၸွမ်ပိဝ် ဢၼ်ပူၵ်းဝႆႉၸွမ်းၵၢင်ဝဵင်း မိူၼ်ၼင်ႇၸွမ်းၶူဝ်ဢေႇတီႇၸိူဝ်းၼႆႉၵေႃႈ ဢွၼ်ၵၼ်ပူတ်းပႅတ်ႈၶိုၼ်းမူတ်းၼႆၶႃႈ။ ၶႃႈ ၶၢဝ်ႇၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၸၢႆးယွတ်ႈၶမ်း တင်းၼၢင်းၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၾၢႆႇတႆးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၸုမ်းသိုၵ်းမၢၼ်ႈ သိုပ်ႇပိုၼ်ၽၢဝ်ႇ ၵိုတ်းတိုၵ်းၸူဝ်ႈၶၢဝ်းထႅင်ႈၼိုင်ႈဝူင်ႈသေတႃႉ တိုၵ်ႉၸႂ်ႉႁိူဝ်းမိၼ်တိုၵ်း ၵွင်ႈလူင်ၸိူဝ်းၼႆႉ ပွႆႇမၢၵ်ႇသႂ်ႇတီႈၸွမ်းဝၢၼ်ႈၸွမ်းသူၼ် ၼႂ်းမိူင်းတႆးလၢႆတီႈၼႆၶႃႈ။ ၶႃႈ မိူၼ်ၼင်ႇမိူဝ်ႈဝႃးၼႆႉ ၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဝၢၼ်ႈဢုမ်ႇတီး ၸႄႈဝဵင်းၼွင်ၶဵဝ် ႁိူၼ်းၵူၼ်းမိူင်းလူႉၵွႆႁႃႈလင် ၵူၼ်းလူႉတၢႆမၢတ်ႇၸဵပ်းတႄႉ ပႆႇတႅတ်ႈတေႃး။ ၼႂ်းဝၼ်းထီႉ 21 ၼၼ်ႉသမ်ႉ ၸုမ်းသိုၵ်းတဢၢင်းၶဝ်ဢၢင်ႈဝႃႈ ယင်းၸႂ်ႉမၢၵ်ႇဢၼ်ပႃးၵွင်ႈ ၵႅမ်ႇမီႇၵႄႇ ပွႆႇသႂ်ႇၼႂ်းပိုၼ်ႉတီႈ ၸွမ်းႁိမ်းႁွမ်းဝၢၼ်ႈတွင်ႇၶမ်း မွၵ်ႈ 15 လုၵ်ႈ။ လိူဝ်ၼၼ်ႉ ယင်းထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈဝဵင်းၼွင်ၶဵဝ်ထႅင်ႈၼႆၶႃႈ။ မိူၼ်ၼင်ႇၼႂ်းမိူင်းတႆးပွတ်းၸၢၼ်း ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းပဢူဝ်း PNLO ၶဝ်ၵေႃႈ တိုၵ်ႉၸႂ်ႉၵွင်ႈလူင်ယိုဝ်းသႂ်ႇၸွမ်းဝၢၼ်ႈ ဢၼ်တိူဝ်ႉၺႃးႁိူၼ်းၵူၼ်းဝၢၼ်ႈၵေႃႈ ၼႂ်းပိုၼ်ႉတီႈဝဵင်းမွၵ်ႇမႆႇ ယိုဝ်းမၢၵ်ႇလူင်သႂ်ႇမွၵ်ႈပႅတ်ႇလုၵ်ႈ၊ တီႈဝၢၼ်ႈၼွင်ထဝ်ႈ ၺႃးသွင်လုၵ်ႈ။ မၢင်ပိုၼ်ႉတီႈ ၵူၼ်းမိူင်းတိုၵ်ႉၶိုၼ်ႈၵျွင်းလွင်းမွၵ်ႇ ၽွင်းပွႆးသွၼ်းၼမ်ႉၵေႃႈ ယိုဝ်းၵွင်ႈလူင်လႄႈ ၵူၼ်းဝၢၼ်ႈၶဝ် လႆႈဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးႁင်းၽႂ်မၼ်းၼႆၶႃႈ။ ၶႃႈ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇ တေၵိုတ်းတိုၵ်းၸူဝ်ႈၶၢဝ်းၼႆႉ တေပဵၼ်ဝၼ်းထီႉ 2 တေႃႇထိုင်ဝၼ်းထီႉ 22 လိူၼ်ဢေႇပရႄႇ ပီ 2025 ၼႆႉပွၵ်ႈၼိုင်ႈ။ ၼႆႉယွၼ်ႉဝႃႈ တႃႇတေၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆၼႆသေ ပိုၼ်ၽၢဝ်ႇမႃး။ ၼႂ်းဝၼ်းထီႉ 22 လိူၼ်ဢေႇပရႄႇ 2025 ၼႆႉၵေႃႈ ၶိုၼ်းပိုၼ်ၽၢဝ်ႇထႅင်ႈ တေၵိုတ်းတိုၵ်းတႃႇၶၢဝ်းတၢင်းၼိုင်ႈဝူင်ႈၼႆသေတႃႉ ယင်းတိုၵ်ႉၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇ လၢႆပိုၼ်ႉတီႈၼႂ်းမိူင်းႁူမ်ႈတုမ်ယူႇၼႆၶႃႈ။ ဢေႃႈၶႃႈ ၶၢဝ်ႇမႂ်ႇငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။